တတ်းႁူဝ်ၵွၼ်ႇၵႃႈၼႃႇ ပၢတ်ႇၸွၵ်း ပၢတ်ႇၸွၵ်း ပၢတ်ႇၸွၵ်းၵႃႈ။ မႃးၶႃႈ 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 ပၢတ်ႇၸွၵ်းၼႆႉ ၼႆႉ ၼႆႉ ၶႅမ်ႉၼႃႇၶႃႈ။ ၼႆႉၶႃႈၼေႃႈ ၼႆႉၶႃႈၼေႃႈ ပႃလုၵ်ႉၸွၵ်းၶႃႈၼေႃႈ ၸွၵ်းယႂ်ႇယူႇၶႃႈ ပႃလုၵ်ႉၸွၵ်းၼႆႉ။ ၸႂ်ႉၶၢဝ်း တီႈၸႂ်ႉၶၢဝ်းယၢမ်းၵၢၼ်ၼိုင်ႈ မွၵ်ႈ 30 မိၼိတ်ႉ ထိုင်ၶိုင်ႈၸူဝ်ႈမူင်း ႁိုဝ်ဝႃႈ မွၵ်ႈ 1 ၸူဝ်ႈမူင်းၼႆၶႃႈ ၶႃႈတေၵႂႃႇၸွၵ်းသေ ၸႂ်ႉၶၢဝ်းယၢမ်းၵၢၼ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တေပဵၼ်ပႃလုၵ်ႉၸွၵ်းၼိုင်ႈ ၵူၼ်းတႆးႁဝ်းၼႆၶႃႈ ၼႆႉတေပဵၼ်မွၵ်ႈမႆႉၼႃႇ ပႃလုၵ်ႉၸွၵ်းၼိုင်ႈ။ ၼႆႉၶႃႈ ႁဝ်းၵေႃႈမႃးတင်ႈပူၼ်းတဝ်ႇၼႆၶႃႈၼေႃႈ။ ၵေႃႈၼႆႉ ႁဝ်းၸွၵ်းယၢဝ်းယၢဝ်းၵေႃႈၼႆႉ ႁဝ်းတေၼိုင်ႈၼႆၵေႃႈၼႆႉၼေႃႈ ၼိုင်ႈပူၼ်းတဝ်ႇပူၼ်းထၢၼ်ၼႆႉ ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ။ ပႃၸွၵ်း ပႃလုၵ်ႉၼိုင်ႈ ပႃလုၵ်ႉၸွၵ်းၼိုင်ႈၼႆၶႃႈၼေႃႈ။ တီႈပူၼ်ႉမႃးၵေႃႈ ဢၢတ်ႈတေပဵၼ်ပႃလုၵ်ႉၸွၵ်း တႅၵ်ႇတၢင်ႇၶိူင်ႈၵိရိယႃႇပႆ သႂ်ႇဢီႇမဵတ်ႉၵႂႃႇႁႃႉ တီႈပူၼ်ႉမႃးၼႆႉ တႄႇပၢတ်ႈၼႆႉတႄႉ ဢမ်ႇသႂ်ႇဢီႇမဵတ်ႉ ပၢတ်ႈၼႆႉတႄႉ ၵူၼ်းထဝ်ႈၸႂ်ႉပႅပ်ႇၼိုင်ႈပႅပ်ႇၼႆၶႃႈၼေႃႈ။ ပႃလုၵ်ႉၸွၵ်းၼိုင်ႈၼႆၶႃႈ။ ၵမ်းၼႆႉတႄႉ ၶႅမ်ႉၼႃႇၶႃႈ ၵမ်းၼႆႉတႄႉ ပဵၼ်ပႃလုၵ်ႉၸွၵ်းၼိုင်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေၸႂ်ႉၶၢဝ်းယၢမ်းမွၵ်ႈၼေႃႈ ပရမၢၼ်းမွၵ်ႈ 30 မိၼိတ်ႉ ႁိုဝ်ဝႃႈ 1 ၸူဝ်ႈမူင်းၼႆၶႃႈ ႁဝ်းတေၸွၵ်း ႁဝ်းၸႂ်ႉၾႆးထၢၼ်ႇၼႆၶႃႈ ႁဝ်းတေၸႂ်ႉၾႆးၵႅတ်ႉ ၾႆးႁၢင်ႈၼႆၶႃႈၼေႃႈ။ ၾႆးထၢၼ်ႇမၼ်းတေဢွမ်ႇ ၵွႆးၵွႆး လိူတ်ႇမၼ်းတေႁွမ် ၼိုင်ႈ ႁႂ်ႈမၼ်းႁွမ်ႁွမ်ၼႆၶႃႈၼေႃႈ။ ပိၵ်ႉၽႃမိူဝ်ႈၼႆႉၵေႃႈၼႆႉ ထိင်းဝႆႉလႆႈလူၺ်ႈ ပႃၸွၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၸွၵ်း ဢၼ်တီႈႁဝ်းတေၸွၵ်းၽိူမ်ႉထႅင်ႈၼႆၶႃႈၼေႃႈ။ ၵူၼ်းထဝ်ႈ လူင်းပႆသူၼ်းၽိုၼ်းယၢင်ႇသိင်ႇတီႈ ၸႂ်ႉၶၢဝ်းယၢမ်းမွၵ်ႈၵႃႈႁိုဝ်ၵေႃႈၼႄႇ ၾႆးပႆႇၸပ်းၼေႃႈ။ ၾႆးပႆႇၸပ်းၶႃႈ ၸႂ်ႉၶၢဝ်းယၢမ်းဢိတ်းဢွၼ်ႇ။ ဢၼ်ၼႆႉၵေႃႈ ၵိုတ်းထႅင်ႈသၢမ်ၸွၵ်း ၵိုတ်းထႅင်ႈသၢမ်ၸွၵ်း ဢၼ်ၼႆႉ ၵိုတ်းထႅင်ႈသၢမ်ၸွၵ်းၶႃႈ။ ဢၼ်ၼႆႉ ၵိုတ်းထႅင်ႈသၢမ်ၸွၵ်း ဢၼ်ၼႆႉၵေႃႈ တိုၵ်ႉၸွၵ်းယူႇ ပႂ်ႉၶၢဝ်းယၢမ်းမၼ်းၶႃႈၼေႃႈ ပႂ်ႉၾႆးပႆႇလိူတ်ႇ ပႆႇၸပ်းလီ ၼႃႇ ၵေႃႈပႂ်ႉၶၢဝ်းယၢမ်းမၼ်း။ ဢၼ်ၼႆႉၵေႃႈ ၼႂ်းသူၼ်ႇၶွင်ၵူၼ်းထဝ်ႈၵေႃႈ တိုၵ်ႉၵေႃႇၾႆး သၢႆၾႆးထႅင်ႈ ၾႆးမၼ်းဢမ်ႇၸပ်းၼႆၶႃႈၼေႃႈ။ ၵမ်းၼႆႉ ဢၼ်ႁဝ်းတေလႆႈၸွၵ်းထႅင်ႈၵေႃႈ မီးထႅင်ႈသၢမ်ၸွၵ်းၼႆၶႃႈ ပႂ်ႉဝႆႉၶႃႈၼေႃႈ။ လႄႈ ႁဝ်းတေၵဵပ်းဝႆႉၵွၼ်ႇ ဢၼ်ၼႆႉ။ လႄႈၵေႃႈ ႁဝ်းၸွၵ်းလႆႈ ထိုင်လႆႈသီႇၸွၵ်းၵေႃႈ ပေႃးမေႃႈႁႆမၼ်းလဵၵ်ႉၼႆၶႃႈၼေႃႈ ႁဝ်းတေၼိုင်ႈၼႂ်းၼႆႉၶႃႈၼေႃႈ။ ၸွၵ်းယၢဝ်းၵေႃႈ တေၼိုင်ႈၵမ်းသီႇဢၼ်။ ပဵၼ်သင် ၾူၼ်တူၵ်းဢွႆႇဢွႆႇၼႆဝႃႇ ၵူၼ်းထဝ်ႈဝႃႈ ပဵၼ်သင်ၼေႃႈ ၶႅမ်ႉၼႃႇၶႃႈ။ မႃးၶႃႈ ပႃလုၵ်ႉၸွၵ်းၶႃႈ မႃးၶႃႈ ၵူႈၵေႃႉ ပီႈၼွင်ႉဢူၺ်းၵေႃႉ ဢႅပ်ႉသီႇ ၵူႈၵေႃႉ ပႃလုၵ်ႉၸွၵ်းၶႃႈၼေႃႈ။ ပႃလုၵ်ႉၸွၵ်း ပႃလုၵ်ႉၼိုင်ႈၶႃႈ မိူဝ်ႈၼႆႉၶႃႈၼေႃႈ။ ဢၼ်ၶႃႈယၢမ်ႈလႆႈလူင်းၶလိပ်ႉလူင်းႁၢင်ႈၵႂႃႇ ပဵၼ်ပႃလုၵ်ႉၸွၵ်း ပဵၼ်ပႃၼိုင်ႈ မၼ်းၵေႃႈပဵၼ်ပႃလုၵ်ႉၸွၵ်း ပဵၼ်ပႃၼိုင်ႈယၢင်ႇၵဝ်ႇ တႄႇဝႃႈ ပဵၼ်သုတ်ႇၶွင် ထႅင်ႈသုတ်ႇ ဢိၵ်ႇသုတ်ႇၼိုင်ႈၼႃႇၶႃႈ။ ဝိထီႇၵၢၼ်ထမ်းမၼ်း ပဵၼ်ဢိၵ်ႇသုတ်ႇၼိုင်ႈ သႂ်ႇၶီႈလဵၵ်း ၶိူင်ႈပုင်ၵေႃႈ သႂ်ႇဢိၵ်ႇပႅပ်ႇၼိုင်ႈၼႃႇၶႃႈ။ မိူဝ်ႈၼၼ်ႉ ႁဝ်းသႂ်ႇတင်းၸွၵ်းဢေႇ ယဝ်ႉၵေႃႈ ႁဝ်းသႂ်ႇတင်းၶီႈလဵၵ်း ၶိူင်ႈပုင်ယၢဝ်းယၢဝ်းၼေႃႈ။ ၸႃႉၵႂႃႇၸိူဝ်းၼၼ်ႉ မၼ်းတေမီး ဢီႇမဵတ်ႉဢွႆႇ ဢီႇမဵတ်ႉၽွၵ်ႉသႂ်ႇႁေ တႄႇၼႂ်းသူၼ်ႇၶွင်ၼႆႉ ၵူၼ်းထဝ်ႈႁဵတ်းသုတ်ႇၶွင်ၵူၼ်းထဝ်ႈ ပိူၼ်ႈပွၵ်ႈဝႃႈ ဢမ်ႇသႂ်ႇဢီႇမဵတ်ႉၵေႃႈဝၢၼ် ဢမ်ႇသႂ်ႇၵေႃႈဢရွႆႇ ဝၢၼ်တႄႉၼႆၶႃႈ။ ႁဝ်းၵေႃႈမႃးႁဵတ်းထႅင်ႈမဵဝ်းၼိုင်ႈ ပဵၼ်ပႃလုၵ်ႉၸွၵ်းၼႆၶႃႈ။ မၼ်းၼၼ်ႉ ဢၼ်ၼႆႉ ပႃလုၵ်ႉၶွၼ်ႈၶၢင်ႈတူဝ်ယႂ်ႇ တူဝ်ယႂ်ႇလီ ပဵၼ်ၸႂ်ၵႃႈ ပႃလုၵ်ႉၼႆၶႃႈ ၸွၵ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းႁဵတ်း တီႈၽၢၼ်ႇမႃးၵေႃႈ ႁဵတ်း ဢၢတ်ႈၸႃႉႁဵတ်းယူႇ တႄႇဝႃႈမၼ်း ပႆႇပေႃးလႆႈမွၵ်ႇ ပႆႇပေႃးလၢတ်ႈလႆႈလၢတ်ႈၼႄ ပႆႇပေႃးလႆႈႁႂ်ႈထၢၼ်ႈၽူႈၸူမ်းလႆႈႁူႉလႆႈႁၼ် လႆႈႁဵၼ်းလႆႈတူၺ်း တႄႉတႄႉဝႃႈဝႃႈ ၵမ်းတႄႉၶႃႈ ပႃးဢူၺ်းၵေႃႉ ဢႅပ်ႉသီႇ ထၢၼ်ႈၽူႈၸူမ်း ၽူႈပၼ်ႁႅင်းၵူႈၵေႃႉ လႆႈမႃးတူၺ်း လႆႈမႃးႁၼ်လီလီ ယၢင်ႇတဵမ်တီႈတဵမ်တၢင်းၶႃႈၼေႃႈ။ ဝႃႈႁဵတ်းၸိူင်ႉႁိုဝ် ၸွၵ်းၸိူင်ႉႁိုဝ် ၸွၵ်းလဵၵ်ႉ ၸွၵ်းယႂ်ႇ မွၵ်ႈၼႆႉ လၢႆလၢႆၸွၵ်း ၸႂ်ႉပႃမွၵ်ႈလၢႆတူဝ် ၸႂ်ႉၶိူင်ႈၵိရိယႃႇလၢႆမဵဝ်းၼႆၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ เติมไฟ ใส่ก่อไฟเพิ่มก่อน မၼ်းပႆႇပေႃးၸပ်းလီၼေႃႈ။ ၾႆးမၼ်းၸပ်းဢႃႈ ၵူၼ်းထဝ်ႈ။ ဢေႃႈ ၸပ်းၵႂႃႇဝႃႈၵၼ်ၼႃႇ။ ၾႆး ႁဝ်းၽိူမ်ႉပႅၵ်ႇၽိူမ်ႉၾႆးမၼ်း မၼ်းတေလႆႈၸူဝ်းၸပ်းၸူဝ်းႁၢင်ႇၼႃႇၶႃႈၼေႃႈ။ ၵူၼ်းထဝ်ႈ ၼိုင်ႈဝႆႉၸမ်တေသုၵ်းယဝ်ႉၶႃႈၼေႃႈ။ မႃးၼႆႉၶႃႈၼေႃႈ။ ၼႆႉ ၼႃႈတႃပဵၼ်ၸိူင်ႉၼႆၶႃႈ။ ၼႃႈတႃပဵၼ်ၸိူင်ႉၼႆ လွၵ်းၶႅမ်ႉၼႃႇ ၶႅမ်ႉပေႇၸႂ်ၶႃႈ ၶႅမ်ႉပေႇၸႂ်ၶႃႈ။ ဢူဝ်း ဢၢႆႁွမ် ဢၢႆ ၼႆႉၶႃႈၼေႃႈ ၼႆႉၶႃႈ ၼႆႉၶႃႈ။ ၼႆႉၵေႃႈ ၵူၼ်းထဝ်ႈ ၵူတ်းလႆႈၶႃႈၼေႃႈ။ ပဵၼ်ႁိုဝ်ဝႆႉၼႃႇ ပႆႇၼေႃႈ။ ဢၼ်ၼႆႉ ႁဝ်းၼိုင်ႈႁိုင်ယဝ်ႉၼႄႇ မွၵ်ႈ 3 မိၼိတ်ႉ ထိုင်ယဝ်ႉ ပႆႇထိုင်။ ပႆႇၶႃႈဝႃႈ ၵူၼ်းထဝ်ႈဝႃႈ ပႆႇထိုင်။ ႁူမ်ႇၽႃဝႆႉထႅင်ႈၶႃႈၼေႃႈ ပိၵ်ႉထႅင်ႈၼေႃႈ။ ၼႆႉ ပႆႇသုၵ်းၼေႃႈ ပႆႇသုၵ်းငၢႆႈငၢႆႈၼေႃႈ။ ဢေႃႈ ၼိုင်ႈႁိုင် တေလႆႈႁွမ်ႁွမ်ဝႃႈ။ ဢူဝ်ႇၶေႇ ၽႃငီႇယဝ်ႉၼေႃႈ ပိၵ်ႉၽႃငီႇငီႇၼေႃႈ။ ဢဝ်ထူင်သုပ်းဢႃႈ ယၢင်ႈသုပ်းၵႂႃႇၼၼ်ႉ ပိုတ်ႇတူၺ်းလူး။ ႁဝ်းသုပ်းထူင်ဝႆႉၸိူင်ႉၼႆ တေတူၺ်းသုၵ်းၼေႃႈ။ ဢူဝ်ႇၶေႇ ဢဝ်ပိုတ်ႇ လွင်ႈဢဝ်ထူင်ၸေႈဢွၵ်ႇတူၺ်းလူး ၵူၼ်းထဝ်ႈ။ ထူင်ၸေႈဢွၵ်ႇလႄႈ။ ဢူဝ်ႈ ၼႆႉ ၼႆႉ မၼ်းပဵၼ်ၸိူင်ႉၼႆၼႆႉ ၼႃႈတႃပႃၸွၵ်း ၼိူဝ်ႉၸွၵ်းၼႆႉ ၵူၼ်းထဝ်ႈ ဢဝ်ထူင်သုပ်းၶႃႈဝႃႈ။ ပေႃးထူင်သုပ်းၼႆႉ လီၸိူင်ႉႁိုဝ် ၸူဝ်းသုၵ်းၼေႃႈ ငီႇလီၼေႃႈ။ ဢူဝ်ႇၶေႇ ပိုတ်ႇတူၺ်းလူး ၸွင်ႇပႃသုၵ်း။ မၼ်းပဵၼ်ၸိူင်ႉႁိုဝ်ဝႆႉ ၼႃႈတႃမၼ်း။ ပိုတ်ႇတူၺ်းလူး။ ၼႃႈတႃဢွၵ်ႇပရမၢၼ်ၼႆႉၼႃႇၶႃႈ။ ၼႆႉ ပိုတ်ႇ ဢၼ်ၼႆႉ ႁဝ်းၼိုင်ႈမႃး ၸႂ်ႉၶၢဝ်းယၢမ်းၵႃႈႁိုဝ် လၢႆၸူဝ်ႈမူင်း။ ၸူဝ်ႈမူင်းၵေႃႈ ပႆႇမီးလူး။ တေထိုင်ၸူဝ်ႈမူင်းၶႃႈ ႁဝ်းႁဵတ်းပႃၸွၵ်းၶႃႈ ဢၼ်ၼၼ်ႉ။ ၵမ်းၵွၼ်ႇ ပေႃးဝႃႈမၼ်းဢၢပ်ႈသုၵ်းၼႃႇ လွင်ႈဢဝ်လူင်းၵႂႃႇဝၢင်းၼႂ်းတႂ်ႈတူၺ်း ၵူၼ်းထဝ်ႈ။ လွင်ႈလိတ်ႈတူၺ်းလူး ၸွင်ႇပႃသုၵ်းၼႃႇၶႃႈၼေႃႈ။ လိတ်ႈတူၺ်းၶႃႈဝႃႈၼႃႇ။ လိူတ်ႇၵေႃႈ တေဢဝ်ၸေႃႉဢဝ်ႁၢင်ႈၵေႃႈ ၶႃႈ လိတ်ႈတူၺ်း။ ဢူဝ်ႈ ၶႅမ်ႉၼႃႇၶႃႈၼေႃႈ ပေႃႈမႄႈပီႈၼွင်ႉ ၵူႈၵေႃႉၶႃႈ။ ၼႆႉၶႃႈ ၼႆႉၶႃႈ ပႃၸွၵ်းၶႃႈ ပႃၸွၵ်းၶႃႈ ပႃၸွၵ်း ပႃႇတုၵ်ႉၼိုင်ႈၼႃႇၶႃႈ ၼႆႉၶႃႈ ၶွင်ပီႈၼွင်ႉၵူၼ်းတႆး หรือพี่น้องชาวไทยใหญ่เรานั่นเองนะครับ อันนี้คนเฒ่าลองเทดูเนาะ เข้มนะครับ ปลาลูกค่ะ ปลาลูกค่ะ เข้มนะคะ ၶႅမ်ႉပေႇၸႂ်ယဝ်ႉၶႃႈဢေႃႈ ၶႅမ်ႉပေႇၸႂ်ၶႃႈ ၼႆႉ မွၵ်ႈၼႆႉၶႃႈၼေႃႈ။ ၵမ်းၼႆႉ ၼႆႉမၼ်းပဵၼ်ၸိူင်ႉၼႆ ဢဝ်မႃးတၢင်းၼႆႉတူၺ်းၶႃႈ ယွၼ်ႉတူၺ်းလႆႈ။ ဢၼ်ၼႆႉပဵၼ်ပႃလုၵ်းၼိုင်ႈၼႆၶႃႈၼေႃႈ ပႃလုၵ်းၼိုင်ႈ လႆႈယဝ်ႉယႃႇယဝ်ႉၶႃႈ ၶႅမ်ႉပေႇၸႂ်ဢၢႆႁွမ်တႄႉၶႃႈၼေႃႈ။ ႁဝ်းၼိုင်ႈလႆႈၼိုင်ႈၵမ်း ႁဝ်းႁဵတ်းလႆႈၸဵတ်းၸွၵ်း တႄႉႁဝ်းၼိုင်ႈလႆႈသီႇၸွၵ်းၵူၺ်းၼႆၶႃႈၼေႃႈ ပေႃးဝႃႈမေႃႈမၼ်းလဵၵ်ႉၼႆၶႃႈၼေႃႈ။ ႁဝ်းၸႂ်ႉၶၢဝ်းယၢမ်းၼိုင်ႈမွၵ်ႈ 30 မိၼိတ်ႉ ႁိုဝ် 1 ၸူဝ်ႈမူင်းၼႆၶႃႈၼေႃႈ ၶႅမ်ႉၼႃႇၶႃႈ။ ၼႆႉတီႈမွၵ်ႈၼႆႉၶႃႈၼေႃႈ တူၺ်းၶႃႈ တူၺ်းၶႃႈ။ ၼႆႉပဵၼ်ဢၼ်ၼႆႉၶႃႈၼေႃႈ ပႃလုၵ်းၼိုင်ႈၼႆၶႃႈၼေႃႈ ပႃလုၵ်းၼိုင်ႈ။ ဢၼ်တီႈပူၼ်ႉမႃး ၵႃႈပူၼ်ႉမႃး ႁဝ်းတေသႂ်ႇဢီႇမဵတ်ႉၼႆၶႃႈၼေႃႈ။ ၵႃႈပၢတ်ႈၼႆႉ ၵူၼ်းထဝ်ႈသုတ်းၶွင် ၽူႈၵူၼ်းထဝ်ႈ ၽူႈၶျမ်းၼၢၼ်းၵၢၼ် ทำอาหารพื้นบ้านคนไต မိူဝ်ႈၼႆႉ ၵူၼ်းထဝ်ႈပွၵ်ႇဝႃႈ ဢမ်ႇလႆႈသႂ်ႇဢီႇမဵတ်ႉၵေႃႈ ဝၢၼ်ၶႅမ်ႉၼႃႇ မႃးသုတ်ႇၼႆႉ သုတ်ႇတၢင်းတိူမ်းၼႆၶႃႈၼေႃႈ။ ႁႂ်ႈၵူၼ်းထဝ်ႈယိပ်းဝႆႉၼႆတူၺ်းၶႃႈ။ တေဢဝ်ၵွင်ႈသုမ်းၶဝ်ႈမႃးၵႆႉၵႆႉၼႃႇ ပႅပ်ႉၼိုင်ႈ။ ၵမ်းၼႆႉ ႁဝ်းတေသုမ်းၵွင်ႈၶဝ်ႈတူၺ်းၵႆႉၵႆႉ။ ၵူၼ်းထဝ်ႈပွၵ်ႇ ဢဝ်မႃးၸမ်ၸမ်လႄႈ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉ ဢူဝ်ႇၶေႇ ၼႆႉ ဢၢႆၵေႃႈႁွမ် ၼႃႈၵိၼ်ပေႇၸႂ်ၶႃႈ။ လႄႈ ႁဝ်းတေထွင်ႇတၢင်းၼႂ်းၼႆႉႁေ လႄႈၵေႃႈ ထွင်ႇတၢင်းၼိူဝ်ႁႆမၼ်းႁေ လႄႈၵေႃႈ သွင်ႇပႃးၵူၼ်းထဝ်ႈၵူၼ်းႁဵတ်းၵေႃႈ ၽူႈၶျမ်းၼၢၼ်းၵၢၼ်ၼႆႉ ทำอาหารพื้นบ้านคนไต ၼႆၶႃႈၼႃႇ။ ၶႅမ်ႉၼႃႇၶႃႈၼေႃႈ ၶႅမ်ႉၼႃႇၶႃႈ။ သွင်ႇလႆႈထႅင်ႈၵမ်းၵႆႉၵႆႉၶႃႈ။ ဢူဝ်ႇၶေႇ မွၵ်ႇလုၵ်ႈမွၵ်ႇလၢၼ်လႄႈ မွၵ်ႇလုၵ်ႈမွၵ်ႇလၢၼ်ၼေႃႈ မႃးၵိၼ်ၸွမ်းၵၼ်ၶႃႈ လုၵ်ႈလုၵ်ႈလၢၼ်လၢၼ်ၼႆၶႃႈဝႃႈ။ ဢၢင်ႈတူၺ်း လူဝ်ႇၶႅမ်ႉၼႃႇ ၶႅမ်ႉၼႃႇ ၶႅမ်ႉၼႃႇၶႃႈ။ ပႃၸွၵ်း ပႃလုၵ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉ ၼိုင်ႈသုတ်ႇ แบบพื้นบ้าน ของผู้ชำนาญ ของคนเฒ่า ဢဝ်ဢွၵ်ႇမႃးတူၺ်း ၵူၼ်းထဝ်ႈပဵၼ်ၸိူင်ႉႁိုဝ်ဝႆႉ လွင်ႈမွၵ်ႇလုၵ်ႈမွၵ်ႇလၢၼ်တူၺ်း လိူတ်ႇၼႃႇ ၶႃႈ မိူဝ်ႈဢဝ်တီႈၵိပ်ႈမႃးပၼ်ၼႃႇ ၼႃႇ မိူဝ်ႈဢဝ်ၼမ်ႉမႃးထႅင်ႈၵွၼ်ႇ။ တူၺ်း လုၵ်ႈလုၵ်ႈလၢၼ်လၢၼ် ပီႈၼွင်ႉၵူႈၵေႃႉ လုၵ်ႈလုၵ်ႈလၢၼ်လၢၼ် ၶႂ်ႈၵိၼ် ပႃၸွၵ်း ပႃၸွၵ်းလုၵ်ႈဢွၼ်ႇႁဵတ်းၵေႃႈ ဢမ်ႇမိူၼ်ၵူၼ်းထဝ်ႈႁဵတ်း။ ၵူၼ်းထဝ်ႈၼႆႉ မၼ်းဢမ်ႇၶႂ်ႈသႂ်ႇဢီႇမဵတ်ႉ မၼ်းဢမ်ႇဝၢၼ်။ ၼႆႉႁဝ်းဢမ်ႇသႂ်ႇဢီႇမဵတ်ႉ သႂ်ႇဢီႇမဵတ်ႉဝႃႈ ၵႃႈပူၼ်ႉမႃးသႂ်ႇဢီႇမဵတ်ႉၼေႃႈ။ ဢၼ်ၼႆႉဢမ်ႇသႂ်ႇဢီႇမဵတ်ႉ ၶႅမ်ႉၼႃႇ ၼႆၶႃႈဝႃႈ ၶႅမ်ႉၼႃႇ ၼႆၶႃႈဝႃႈ။ ၵမ်းၼႆႉ တေဢဝ် ႁႂ်ႈၵူၼ်းထဝ်ႈဢဝ်မိူဝ်းဝၢင်းဝႆႉတီႈၼိူဝ်တူဝ်ႈၼိူဝ်ၶူင်ႇတၢင်းၼႂ်းၶႃႈၼေႃႈ။ ႁဝ်းတေဢဝ်ၼၼ်ႉမႃးၼိုင်ႈထႅင်ႈၼႆၶႃႈၼေႃႈ။ ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ။ ၶႅမ်ႉၼႃႇ ၶႅမ်ႉၼႃႇ လုၵ်ႈလုၵ်ႈလၢၼ်လၢၼ် ၸွၵ်းယဝ်ႉသီႇၸွၵ်း ၸွၵ်းယႂ်ႇၸွၵ်းလူင် ၼိုင်ႈယဝ်ႉ ၸွၵ်း ယႂ်ႇ သီႇၸွၵ်း ၸွၵ်းလူင်ၶႃႈၼေႃႈ။ ၵမ်းၼႆႉ ၵိုတ်းထႅင်ႈသၢမ်ၸွၵ်း ၵိုတ်းထႅင်ႈ ၼႆၼေႃႈ။ သၢမ်ၸွၵ်း။ တေၵႂႃႇၸွၵ်းထႅင်ႈ ၼႆၵေႃႈလႆႈၼေႃႈ။ ဢူဝ်ႇၶေႇ တေၵႂႃႇၸွၵ်းသႂ်ႇ မွၵ်ႇလုၵ်ႈႁဵတ်းၸိူင်ႉၵေႃႈ ႁဵတ်းတူၺ်း။ လုၵ်ႈလုၵ်ႈလၢၼ်လၢၼ် ပေႃးၶႂ်ႈၵိၼ်ၵေႃႈ ၸၢမ်းတူၺ်း။ ၶႅမ်ႉပေႉၸႂ်ၼေႃႈ။ ဢၢႆမၼ်းၵေႃႈႁွမ်။ မၼ်းမီးဢၼ်ၶလိပ်ႉမၼ်း ႁဝ်းလူင်းၵႂႃႇၵေႃႈမီး တႄႇဝႃႈ ႁဝ်းသႂ်ႇဢီႇမဵတ်ႉ ဢၼ်ၼၼ်ႉ ဢၼ်ၼၼ်ႉ ႁဝ်းသႂ်ႇဢီႇမဵတ်ႉၼေႃႈ။ ဢၼ်ၼႆႉ ႁဝ်းဢမ်ႇၵဵဝ်ႇသႂ်ႇဢီႇမဵတ်ႉ။ ႁဝ်းႁဵတ်း ႁဝ်းႁဵတ်းသုတ်ႇၶွင်ပိုၼ်းဝၢၼ်ႈ ၶွင်မဵဝ်းၼိုင်ႈၼႆႉၶႃႈၼေႃႈ။ ၵူၼ်းထဝ်ႈႁဵတ်းၶႃႈၼႆႉၼေႃႈ။ ၶွင်ၵူၼ်းထဝ်ႈ။ ဢေႃႈ ဢူဝ်ႇၶေႇ ၵမ်းၼႆႉ ၵိုတ်းထႅင်ႈသၢမ်ၸွၵ်း လဵဝ်ၵႂႃႇသႂ်ႇမေႃႈၼေႃႈ။ သႂ်ႇမေႃႈထႅင်ႈ။ ႁဝ်းထွင်ႇတူၺ်းၸမ်ၸမ်ၵွၼ်ႇၼေႃႈ။ ဢေႃႈ ၼႆႉ ဢၼ်ၼိုင်ႈယဝ်ႉၵေႃႈ ပဵၼ်ၸိူင်ႉၼႆၶႃႈၼေႃႈ။ လႄႈၵေႃႈ ဢၼ်ပႆႇၼိုင်ႈ ၵိုတ်းထႅင်ႈသၢမ်ၸွၵ်း လႄႈ ႁႂ်ႈၵူၼ်းထဝ်ႈၵႂႃႇၼိုင်ႈထႅင်ႈ။ ၼႆႉ သႂ်ႇၼမ်ႉၼေႃႈ ၵႂႃႇၼင်ႈပုၼ်ႉလႄႈ ၵူၼ်းထဝ်ႈ။ သႂ်ႇၼမ်ႉ သႂ်ႇၼမ်ႉထႅင်ႈၼေႃႈ။ ၵမ်းၵွၼ်ႇၼႃႇ။ ၵိုတ်းထႅင်ႈသၢမ်ၸွၵ်း ၵိုတ်းထႅင်ႈသၢမ်ၸွၵ်း လူတ်းလူၼ်ႉ ဢဝ်မွင်းတၢင်ႇၵွၼ်ႇ။ ထႅင်ႈၼမ်ႉ ဢၼ်ၼႆႉၶႃႈၼေႃႈ။ ၼိုင်ႈထႅင်ႈမႂ်ႇ ၵိုတ်းထႅင်ႈသၢမ်ၸွၵ်းၼေႃႈ။ ထႅင်ႈၼမ်ႉမႃးၼေႃႈ။ သၢမ်ၸွၵ်း ထႅင်ႈၼမ်ႉယဝ်ႉ။ သၢမ်ၸွၵ်း ၶႅမ်ႉၼႃႇၶႃႈ။ တွၼ်ႈတႃႇ ပေႃႈမႄႈပီႈၼွင်ႉ ဢူၺ်းၵေႃႉဢူၺ်းသဵဝ်ႇၶဝ် ၼႂ်းၶျွင်ႈၶွင် တႆးၽူႈၶျႅၼ်ႇၼႄႇ ทำอาหารพื้นบ้านคนไต หรือ ၼႂ်းၶျွင်ႈၶွင် ယူႇထုပ်ႉၼေႃႈ FC ทุกท่าน တီႈၶဝ်ႈမႃးပၼ်ၼႅၼ်ႈပၼ်ႁႅင်း တီႈၶဝ်ႈမႃးတိတ်းတၢမ်း รับชม ပၼ်ၼႆၵေႃႈ မိူဝ်ႈၼႆႉၶႃႈႁဝ်းလႄႈ ၽူႈၸຳၼၢၼ်း ၽူႈပဵၼ်ၵူၼ်းထဝ်ႈ ၸຳၼၢၼ်း ၵၢၼ်ทำอาหารพื้นบ้านคนไต ၼႆႉၶႃႈ လႆႈႁဵတ်းထႅင်ႈ ပႃၸွၵ်း ပႃလုၵ်းၼိုင်ႈၼႆႉၶႃႈ။ မိူဝ်ႈၼႆႉ ပႃတူဝ်ယႂ်ႇၼႃႇ ပႃၶႅမ်ႉၼႃႇၶႃႈ ဢမ်ႇလႆႈသႂ်ႇဢီႇမဵတ်ႉ မိူဝ်ႈၼႆႉ ႁဵတ်းပဵၼ်ပႃလုၵ်း ပႃၸွၵ်းၼိုင်ႈၼႆႉၶႃႈ။ ၶႅမ်ႉၼႃႇၶႃႈ။ ၽူႈလႂ်ၶႂ်ႈၵိၼ် ဢူၺ်းၵေႃႉဢူၺ်းသဵဝ်ႇ ၵေႃႉလႂ်ၶႂ်ႈႁၼ် ၶႂ်ႈတူၺ်း ၶႂ်ႈတိတ်းတၢမ်း รับชม ပၼ်ၼႆၵေႃႈ ၶဝ်ႈမႃးတူၺ်းလႆႈၼႆႉၶႃႈၼေႃႈ။ ၶလိပ်ႉၼႆႉတႄႉၶႃႈ ၵေႃႈဢမ်ႇလႆႈသွၼ်ထမ်း တင်ႈတႄႇရႅၵ်ႈၸူၼ်ၸူပ်းၶႃႈၼေႃႈ။ မီးပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇၶဝ် ပႃႈၼႃႉလုင်းဢႃၶဝ် တေလႆႈႁၼ်ၵႂႃႇမွၵ်ႈၼႆႉၶႃႈၼေႃႈ။ ဢၼ်ၶလိပ်ႉတေႃႇပႆ ၶလိပ်ႉတီႈၽၢၼ်ႇမႃး မီးၶလိပ်ႉၼိုင်ႈ ၶလိပ်ႉတီႈၶႃႈလူင်းပႆၵွၼ်ႇၼႃႈၼႆႉ ပဵၼ်ၶလိပ်ႉပႃၸွၵ်းၼိုင်ႈၵဝ်ႇ။ ဢၼ်ၼၼ်ႉတႄႉ ပဵၼ်ၶလိပ်ႉတဵမ်တဵမ် လႆႈႁၼ်မိူဝ်ႈၶႃႈႁဵတ်း လႆႈႁၼ်မိူဝ်ႈၶႃႈသွႆး လႆႈႁၼ်မိူဝ်ႈၶႃႈသႂ်ႇၵိရိယႃႇ သႂ်ႇပုင်ရူတ်ႉတၢင်ႇတၢင်ႇ သႂ်ႇၶႆႇ လႄႈ ၸူၼ်းၸွၵ်း ၸူၼ်းႁေႃႇ ၸူၼ်းၼိုင်ႈ မႃးတူမ်ႈမႃးႁၢင်ႈၼၼ်ႉ ဢၼ်ၼၼ်ႉ တေႃႇပေႃးယဝ်ႉမူတ်းၶႃႈၼေႃႈ။ ဢၼ်ၼႆႉ ႁဝ်းၵေႃႈမႃးႁဵတ်းထႅင်ႈ ၼႆႉၵေႃႈ ဢမ်ႇပႆႇလႆႈႁၼ်ၶလိပ်ႉတဵမ်ရုပ်ႈပႅပ်ႇၵႂႃႇ တေဝႃႈလႆႈမႃးႁၼ်တႄႇတွၼ်ႈၵၢင်ဢွၵ်ႇမႃးၵူၺ်း ၸူၼ်ထိုင်မၼ်းသုၵ်း မႃးၵႄႈၼႄ တႄႉၼႄ ပိူဝ်ႈတႃႇပီႈပီႈၼွင်ႉၼွင်ႉ လုၵ်ႈလုၵ်ႈလၢၼ်လၢၼ် ပႃႈၼႃႉလုင်းဢႃ FC ทุกท่าน တေလႆႈႁၼ်ၼေႃႈ ဝႃႈမၼ်းၼႃႈၵိၼ် ဝႃႈမၼ်းဢရွႆႇၵႃႈႁိုဝ် ပႂ်ႉမႃးတူၺ်းလႄႈ တိတ်းတၢမ်းပၼ်ၵၼ်တင်းၶျွင်ႈ တႆးၽူႈၶျႅၼ်ႇၼႄႇ ทำอาหารพื้นบ้านคนไต ၶႃႈၼေႃႈ။ ဢၼ်ၼႆႉ ၵူၼ်းထဝ်ႈမွၵ်ႇလၢတ်ႈဝႃႈ မၼ်းပဵၼ်ၸိူင်ႉႁိုဝ်။ မၼ်းယၢဝ်း မၼ်း ဢေႃႈ ၸွၵ်းမၼ်းယၢဝ်းၼေႃႈ ယဝ်ႉၵေႃႈ ၽင်ႁူမ်ႇမၼ်း ဢမ်ႇ မၼ်းႁူမ်ႇ ၽင်ႁူမ်ႇမၼ်း လႆႈ ႁူမ်ႇၼႆလႆႈ ၵေႃႈလႄႈ တတ်းသွင်ပဵၼ်ဢိတ်းၼႆၶႃႈဝႃႈ။ တတ်းသွင်ပဵၼ်ဢိတ်း ယဝ်ႉၵေႃႈတတ်း ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ။ ဢဝ်ၼိုင်ႈ ဢၼ်လွပ်ႈထီႉသွင်ၶႃႈၼေႃႈ။ ဢၼ်ၼၼ်ႉၼိုင်ႈ မၼ်းၵေႃႈ ဢမ်ႇတၢင်ႇၵေႃႈ သုၵ်းယဝ်ႉယဝ်ႉ။ လွပ်ႈထီႉသွင် ၶႅမ်ႉပေႉၸႂ်ၶႃႈ ၶႃႈ။ မႂ်ႇသုင်ၶႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇၶဝ် ၵူႈၵေႃႉ မႂ်ႇသုင်ၶႃႈ တီႈၶဝ်ႈမႃးတိတ်းတၢမ်း รับชม ပၼ်ၶႃႈၼေႃႈ ၼႂ်းၶျွင်ႈၶွင် တႆးၽူႈၶျႅၼ်ႇၼႄႇ ทำอาหารพื้นบ้านคนไต ၼႆၶႃႈၼေႃႈ။ ၶႅမ်ႉၼႃႇၶႃႈ ၶႅမ်ႉလႅပ်ႈယူႇၼႃႇၶႃႈ။ ၵေႃႈၼႆ ယဝ်ႉယဝ်ႉ ၵေႃႈႁဝ်းတေႁူမ်ႇၽႃႇမၼ်းၼေႃႈ။ ဢဝ်ၼိုင်ႈသုၵ်း ဢူဝ်ႇၶေႇ ၵေႃႈၼႆ ဝၢၼ်ပေႉၸႂ်ၶႃႈ။ ယိၼ်းလီယိၼ်းၸူမ်း ၵူႈၵေႃႉ တီႈၶဝ်ႈမႃးပၼ်ႁႅင်းၶႃႈၼေႃႈ။ ဢၼ်ၼႆႉ ၶဝ်ႈႁူမ်ႇၽႃႇၵေႃႈယဝ်ႉၼေႃႈ ၵူၼ်းထဝ်ႈၼေႃႈ။ ၽႃႇၵေႃႈယဝ်ႉ ၵမ်းၶိုၼ်းမႄးႁၢင်ႈ ႁႂ်ႈမၼ်းႁွမ်ထႅင်ႈ။ မႄးႁၢင်ႈထႅင်ႈၼႆ ၵူၼ်းထဝ်ႈပွၵ်ႈၵမ်း မႃးတီႈမႄးႁၢင်ႈထႅင်ႈ ဢူဝ်ႇၶေႇၶႃႈၼႃႈ လဵပ်ႈလွႆးၶႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင် မႂ်ႇသုင်ၶႃႈ လုၵ်ႈလၢၼ်ၵူႈၵေႃႉၼႃႈၶႃႈ ဝႃႈၵူၼ်းထဝ်ႈဝႃႈ မႂ်ႇသုင်ၶႃႈ ဢူၺ်းၵေႃႉဢူၺ်းသဵဝ်ႇ မႂ်ႇသုင် FC ทุกท่าน မႂ်ႇသုင် တဵမ်ပႃႈၼႃႈလုင်းဢႃ တဵမ်ပီႈတဵမ်ၼွင်ႉ ၼွင်ႉယိင်းၼွင်ႉၸၢႆး ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ FC ทุกท่าน ပီႈၼွင်ႉ ทุกคน ทั้งคนไทย คนเมือง ชาวต่างชาติ พี่น้องทุกคน FC ทุกท่านที่เข้ามารับชมและติดตามนะครับเนาะ วันนี้ก็มาในเมนูพื้นบ้านคนไต ทำจ๊อกปลานึ่ง ห่อปลาดุกนึ่งนั่นเองนะครับ วันนี้คนเฒ่าผู้ชำนาญการทำอาหารพื้นบ้านคนไตนะครับ ก่อนหน้านี้ก็จะมีคลิปเต็มนะครับ คลิปเต็มที่ทำลงไปแล้ว เป็นปลาดุกนึ่ง หรือว่าห่อปลาจ๊อกนึ่งนี่ค่ะแหละเนาะ ก็ทำไปแล้ว แต่ก่อนหน้านี้ในวิธีการต่างๆ ปรุงรสก็คืออาจจะไม่ได้ใส่ผักกาดดองแห้ง อาจใส่เครื่องปรุงรสแตกต่างกันไปนิดนึง อันนั้นเป็นสูตรของผมที่ผมเป็นวัยรุ่นนะครับนะ ผมทำเองนะครับ ผมคนหนุ่มคนแน่นวัยรุ่น ทำด้วยฝีมือทำเองเลยนะครับ แล้วก็ปรุงรสได้ตนเองเลย แต่วันนี้ผมยกให้เป็นคนเฒ่าผู้ชำนาญการทำโดยตรงนะครับ ขออภัยและขอสูมาเตอร์ที่ไม่ได้ถ่ายตั้งแต่ต้น ตั้งแต่ปรุงรสปรุงเครื่อง ตั้งแต่มาห่อนะครับ เราได้มาถ่ายตอนที่เรานึ่ง หรือว่าได้มาเตดูว่าใช้วิธีการนึ่ง แล้วก็ใช้เวลาเท่าไหร่ แล้วก็พาคนเฒ่าผู้ชำนาญการมาพูดคุยอิดอ่อนตอนหนึ่งၼႆၶႃႈ။ မႃးလၢတ်ႈၼႄဝႃႈ ၵၢၼ်ႁဵတ်းၵၢၼ်ၼိုင်ႈ မၼ်းၸႂ်ႉၶၢဝ်းယၢမ်းၸိူင်ႉႁိုဝ် ၵူၼ်းထဝ်ႈႁဵတ်း ဢၢႆႈၵူၼ်းၼုမ်ႇႁဵတ်း မၼ်းတႅၵ်ႇတၢင်ႇၵၼ်ႁိုဝ်ၼႆ ႁႂ်ႈၵူၼ်းထဝ်ႈလၢတ်ႈၼႄလႆႈၶႃႈၼႃႈ။ ၵူၼ်းထဝ်ႈလၢတ်ႈၼႄတူၺ်း။ ၵူၼ်းထဝ်ႈႁဵတ်းလႄႈ ၵူၼ်းၼုမ်ႇႁဵတ်း မၼ်းမိူၼ်ၵၼ် လုၵ်ႈလၢၼ်ၵူႈၵေႃႉ။ မၼ်း ဢၼ်ၼႆႉ ႁဝ်းတႄႉ ႁဝ်းဢမ်ႇသႂ်ႇ ဢီႇမဵတ်ႉၼႆႉ မၼ်းဢမ်ႇဝၢၼ်။ ၶႂ်ႈသႂ်ႇၼႆၵေႃႈ ယူႇတီႈၸႂ်ႁဝ်း ဢမ်ႇသႂ်ႇၼႆၵေႃႈလႆႈ တႄႇပေႃးသႂ်ႇၵေႃႈ ရူတ်ႉၸၢတ်ႈမၼ်းတေဢွၵ်ႇထႅင်ႈမဵဝ်းၼိုင်ႈၼႆၼေႃႈ။ ပေႃးဢမ်ႇသႂ်ႇၵေႃႈ ဢယသႃႇမၼ်းတေဢွၵ်ႇထႅင်ႈမဵဝ်းၼိုင်ႈၼႆၼေႃႈ ပေႃးဢမ်ႇသႂ်ႇၼေႃႈ။ ပေႃးဢမ်ႇသႂ်ႇဢီႇမဵတ်ႉၵေႃႈ ဢၢႆဢီႇမဵတ်ႉၵေႃႈမီးၼၼ်ႉလႄႈ။ ဢေႃႈ ပေႃးသႂ်ႇဢီႇမဵတ်ႉၵေႃႈ ဢွၵ်ႇမႃးဢၢႆဢီႇမဵတ်ႉၼႆႉ ဢွၵ်ႇမႃးဢၢႆၽၵ်းမီႇၽၵ်းၵီႈ ဢေႃႈ ဢၢႆၽၵ်းၸႃႇႁၢၼ်ႇ ဢၢႆၶႃးႁွမ် ၶိင် သင်ၸိူဝ်းၼႆႉၼေႃႈ။ ပေႃးဝႃႈၶိုၼ်းမႄးႁင်းၽႆးၼိုင်ႈ ၶႅၼ်းႁွမ်လီထႅင်ႈ။ ဢေႃႈ ပေႃးႁင်းၽႆးၶႅၼ်းႁွမ်လီထႅင်ႈဝႃႈ။ ၶိုၼ်းမႄးသႂ်ႇၶႅင်ႈ ႁင်းတႃထႅင်ႈ။ ဢၼ်ၼႆႉသုၵ်းယဝ်ႉၼေႃႈ။ သီႇႁေႃႇသီႇၸွၵ်း သုၵ်းယဝ်ႉယႃႇယဝ်ႉ ၵေႃႈလႆႈမႃးလၢတ်ႈ တၵ်ႉတေႃႇ ၽူတ်ႉၶုၺ်း လုၵ်ႈလၢၼ်ၵူႈၵေႃႉၼေႃႈ ၵူၼ်းထဝ်ႈ ၽူႈၸຳၼၢၼ်းၵၢၼ် မႃးလႄႈၼႃႈ။ ပေႃးၶႂ်ႈၵိၼ် ၶႂ်ႈတူၺ်း လဵပ်ႈလဵပ်ႈလွႆးလွႆး မႃးပၼ်ဢဵၼ်ပၼ်ႁႅင်းၼႃႈၶႃႈၼေႃႈ။ ၵူၼ်းထဝ်ႈ ၵူၼ်းၼုမ်ႇ ႁဵတ်းမိူၼ်ၵၼ် ႁဵတ်းၵႂႃႇၵေႃႈလၢႆးလၢႆး မႃးပၼ်ဢဵၼ်ပၼ်ႁႅင်းၶႃႈၼႃႈ မႃးပၼ်ဢဵၼ်ပၼ်ႁႅင်းၼႂ်းၶျွင်ႈၵူၼ်းႁဵတ်းၶဝ်ႈၽၵ်းၵူၼ်းတႆးၼႃႈ။ ဢူဝ်ႇၶေႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႅမ်ႉၼႃႇၶႃႈ။ ႁဵတ်းၵိၼ်တူၺ်းၶႃႈ ၸၢမ်းတူၺ်းၶႃႈ တူၺ်းၼႂ်းၶျွင်ႈလုၵ်ႈလၢၼ်လၢၼ်ၶႃႈ ၵူတ်းလၢႆႉၵူတ်းသျႄးၶႃႈ။